ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ တီႈဢၼ်ၶူးဢဝ်မႃးမွၵ်ႇၼႄၼွင်ႉၼွင်ႉၶဝ် ၸိူင်ႉၼႆၶႃႈၼေႃႈ။ ပေႃးဝႃႈၵေႃႉလႂ်လႄႈ ယၢမ်ႈႁဵတ်းၵႂႃႇၸိူင်ႉၼၼ် ယၢမ်ႈပဵၼ်ၵႂႃႇၸိူင်ႉၼၼ်ၼႆၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇတူၺ်းႁဝ်းပဵၼ်ၵူၼ်းၸိူင်ႉၼႂ်းႁႃႈၶေႃႈၼႆႉၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေဢမ်ႇတူၺ်းႁဝ်းပဵၼ်ၸိူင်ႉၼၼ် ႁႂ်ႈၼွင်ႉၼွင်ႉၶဝ် ၵႂႃႇမူၼ်ႉမႄး ၵႂႃႇဝူၼ်ႉမႄးတူဝ်ၸဝ်ႈၵဝ်ႇ ႁႂ်ႈယႃႇပေႁဵတ်းၸိူင်ႉၼႆၼႆၶႃႈၼေႃႈ။ တီႈဢၼ်မီးႁႃႈၶေႃႈၼႆႉ တေမႃးလၢတ်ႈမိူဝ်ႈလဵဝ်ၼႆႉ မၼ်းမီးသင်လၢႆလၢႆၼႆၶႃႈၼေႃႈ။ ပေႃးဝႃႈၵေႃႉလႂ်လႄႈပဵၼ်ၸိူင်ႉၼၼ်ၼႆၵေႃႈ ပိူၼ်ႈႁွင်ႉဝႃႈပဵၼ်ၵူၼ်းၸႂ်ၵူတ်ႉၸႂ်ငေႃး ပဵၼ်ၵူၼ်းဢမ်ႇလီၼႃႇ ႁႂ်ႈတွင်းဝႆႉလီလီ ယဝ်ႉၵေႃႈ ယႃႇပေၵႂႃႇႁဵတ်းၸိူင်ႉၼၼ်သႂ်ႇပိူၼ်ႈၼႆၶႃႈၼေႃႈ။ ဝၢင်းပွၵ်ႈဝၢင်းလႂ် ႁဝ်းႁဵတ်းၵႂႃႇ ႁဝ်းဢမ်ႇတၼ်းႁူႉတူဝ်ၼၼ်ႉၶႃႈၼႃႇ မၼ်းၵေႃႈပဵၼ်လႆႈယူႇၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၶႂ်ႈလႆႈၶွင်ပိူၼ်ႈ ၶႂ်ႈလႆႈၶွင်ပိူၼ်ႈ ပိူၼ်ႈၶႂ်ႈပၼ်ႁဝ်းႁႃႉ ဢမ်ႇၶႂ်ႈပၼ်ႁဝ်းႁႃႉ ဢၼ်ၼၼ်ႉဢမ်ႇႁူႉၼေႃႈ။ ၵဝ်ၶႂ်ႈလႆႈႁင်းၵူၺ်းၵဝ် ၸိူၵ်ႈၵႂႃႇယွၼ်းၶွင်ပိူၼ်ႈ တီႈဢၼ်ပိူၼ်ႈ မိူၼ်ၸိူင်ႉဝႃႈ ၶႂ်ႈယွၼ်းႁင်းၵေႃႈယွၼ်းႁေ ဝူၼ်ႉဝႃႈပိူၼ်ႈတေၶႂ်ႈပၼ်ႁဝ်း ဢမ်ႇၶႂ်ႈပၼ်ႁဝ်းၼႆၼၼ်ႉၼေႃႈ။ ၶေႃႈၼိုင်ႈၶႃႈ။ ၶေႃႈသွင်ၶႃႈ ၶေႃႈသွင်ၶႃႈ ပေႃးဝႃႈပိူၼ်ႈပၼ် ပေႃးဝႃႈပိူၼ်ႈပၼ်ၼႆ ၵႂႃႇယွၼ်းပိူၼ်ႈၼေႃႈ ပေႃးပိူၼ်ႈပၼ်ၵေႃႈ ၸႂ်လမ်သႂ်ၵမ်ႇသႂ်ႇပိူၼ်ႈ လၢတ်ႈၵႂၢမ်းၽၢတ်ႇၽိတ်းသႂ်ႇပိူၼ်ႈ သႄႉၼႄးပိူၼ်ႈ ၼႂ်းၶေႃႈသွင်ၼေႃႈ။ ဢၼ်ၼႆႉ ဢမ်ႇလူဝ်ႇလႆႈႁဵတ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၶေႃႈသၢမ်ၶႃႈ ၶေႃႈသၢမ်ၶႃႈ ၶေႃႈသၢမ်ၼႆႉ တေလၢတ်ႈလီသႂ်ႇပိူၼ်ႈ မိူဝ်ႈဢၼ်မိူၼ်ၸိူင်ႉဝႃႈ ၵူၼ်း မၼ်းတေမႃးလၢတ်ႈလီတေႃႇႁဝ်း မိူဝ်ႈႁဝ်းမီးလွင်ႈလီ မီး ပိူၼ်ႈႁွင်ႉသင်ဢႃႈ မိူဝ်ႈႁဝ်းမီးၽွၼ်းလီတေႃႇမၼ်း မၼ်းတေမႃးလၢတ်ႈလီႁဝ်း မၼ်းတေမႃးလၢတ်ႈတေႃႇႁဝ်း မၼ်းတေမႃးတွင်ႈတၢင်ႇသႂ်ႇႁဝ်း မိူဝ်ႈႁဝ်းမီး မၢင်ၸိူဝ်ႉမၢင်မဵဝ်း တႃႇတေပၼ်မၼ်း တႃႇတေၸွႆႈလိူဝ်မၼ်းၼႆၶႃႈၼေႃႈ။ ပေႃးဢမ်ႇမီးၵေႃႈ မၼ်းတေပၢႆႈပႅတ်ႈ ၵူၼ်းမၢင်ၵေႃႉၼႆႉ တေႁဵတ်းၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈၼွင်ႉၼွင်ႉၶဝ်ၵေႃႈ လႆႈႁဵတ်းၸိူင်ႉၼၼ်ၵေႃႈ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼေႃႈ။ ၶေႃႈသၢမ်ၶႃႈၼေႃႈ တေမႃးလၢတ်ႈတေႃႇလီ တေမႃးႁဵတ်းမဵဝ်းမဵဝ်းလီတေႃႇႁဝ်း မိူဝ်ႈႁဝ်းတေမီးမဵဝ်းမဵဝ်းပၼ်မၼ်း ပေႃးမၼ်းဝူၼ်ႉဝႃႈ ၵေႃႉၼႆႉမၼ်းလႅပ်ႈတေမီးၽွၼ်းလီတေႃႇၵဝ်ၼႆၼႆႉ မၼ်းတေၵႂႃႇႁဵတ်းလီသႂ်ႇပိူၼ်ႈၼႆၶႃႈၼေႃႈ။ ၵွပ်ႈၼၼ် ၵူၼ်းႁဝ်းတေဢမ်ႇလႆႈႁဵတ်းၸိူင်ႉၼၼ်ၶႃႈ။ ၶေႃႈသီႇၶႃႈ ၶေႃႈသီႇၶႃႈၼေႃႈ။ ၶေႃႈသီႇၼႆႉ ဝူၼ်ႉထိုင်တူဝ်ၸဝ်ႈၵဝ်ႇၵူၺ်း ၶႂ်ႈႁႅင်းၵေႃႈႁဵတ်း မၼ်းၶႂ်ႈႁႅင်းၵေႃႈႁဵတ်း ဝူၼ်ႉထိုင်ဝႃႈ ၵူၼ်းတီႈဢၼ်ႁွပ်ႈႁွပ်ႈတူဝ်ၸဝ်ႈၵဝ်ႇၼၼ်ႉ ပိူၼ်ႈတေလႆႈပဵၼ်သင် ပိူၼ်ႈတေပဵၼ်မဵဝ်းမဵဝ်းႁႃႉ ပိူၼ်ႈတေၸိူင်ႉႁိုဝ်ၸိူင်ႉႁိုဝ် ပိူၼ်ႈတေတုၵ်ႉၶၸႂ်ႁႃႉ ပိူၼ်ႈတေယၢပ်ႇၸႂ်ႁႃႉၼႆ ဢၼ်ၼၼ်ႉမၼ်းဝူၼ်ႉထိုင်ၼေႃႈ။ ၶေႃႈသီႇၼႆႉ မိူၼ်ၼင်ႇဝႃႈ ၶႂ်ႈႁႅင်းၵေႃႈႁဵတ်း မၼ်းဝူၼ်ႉထိုင်ပိူၼ်ႈၼႆၶႃႈၼေႃႈ။ ၶေႃႈသီႇၶႃႈၼေႃႈ။ ၵမ်းၼႆႉၵႂႃႇတီႈၶေႃႈႁႃႈၶႃႈ။ ၶေႃႈႁႃႈၼႆႉၶႃႈၼေႃႈ။ ၶေႃႈထီႉႁႃႈၶႃႈ ပေႃးဝႃႈမၼ်းမီးငိုၼ်းလႄႈသင် ပေႃးဝႃႈမၼ်းမီးတၢင်းၵိၼ်တၢင်းယမ်ႉလႄႈသင် မၼ်းမီးႁၢင်ႈႁႄႈမဵဝ်းမဵဝ်းလႄႈသင်ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းဝူၼ်ႉထိုင်ဝႃႈ မူၼ်ႈတၢင်းပိူၼ်ႈယၢမ်ႈၸွႆႈမၼ်းၸိူင်ႉႁိုဝ် ပိူၼ်ႈယၢမ်ႈလီတေႃႇမၼ်းၸိူင်ႉႁိုဝ်ၼႆ မၼ်းဝူၼ်ႉထိုင်။ ဢၼ်ၼႆႉမၼ်းတေဢဝ်တူဝ်မၼ်းပဵၼ်ယႂ်ႇၵူၺ်းၼႆၶႃႈၼေႃႈ။ ဢၼ်ၼႆႉမၼ်းတေဢဝ်တူဝ်မၼ်းပဵၼ်ယႂ်ႇၵူၺ်း။ ၵွပ်ႈၼၼ်ၶႃႈ ၼွင်ႉၼွင်ႉၶဝ်တင်းမူတ်းတင်းသဵင်ႈၶႃႈၼေႃႈ ၵမ်ႈၽွင်ႈၵေႃႈတေယၢမ်ႈၽၢၼ်ႇမႃးယူႇ မဵဝ်းၼႆႉၶႃႈၼေႃႈ ၵမ်ႈၽွင်ႈၵေႃႈတေယၢမ်ႈႁၼ်မႃးယူႇၼႆၶႃႈၼေႃႈ။ ပေႃးဝႃႈတူဝ်ၸဝ်ႈၵဝ်ႇယၢမ်ႈႁဵတ်းၵေႃႈ ႁႂ်ႈၵိုတ်း ယႃႇပေႁဵတ်းၸိူင်ႉၼႆၼႆၶႃႈၼေႃႈ။ ႁႂ်ႈဝႄႈပႅတ်ႈတင်းႁႃႈၶေႃႈၼႆႉၶႃႈ။